ပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်တီႇသႅမ်ႇပႃႇ 6 ဝၼ်း ဝၼ်းဢင်းၵၢၼ်း ၶၢဝ်းၵၢင်ဝၼ်းမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇဢၼ်ပဵၼ် SSPP/SSA ၸတ်းႁဵတ်းပၢင်ၵႅဝ်ႈ ဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉ တီႈဝဵင်းၵဵင်းတုင် တီႉၺွပ်းလႆႈၵူၼ်းမိူင်းၶႄႇ ၸိူဝ်းဢမ်ႇမီးဝႂ်ၵမ်ႉထႅမ်သင် ပိူဝ်ႈတႃႇမၵ်းမၼ်ႈလႆႈလိၵ်ႈလၢႆးဢၢင်းသႃး ႁွင်ႉဢဝ်ပၢင်ၵုမ်ပွၵ်ႈၵမ်းလိုၼ်းသုတ်း။ ၶၢဝ်ႇၼႂ်းမိူင်းတႆးလႄႈ ၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ မိူဝ်ႈတီႇသႅမ်ႇပႃႇ 5 ဝၼ်း SSPP/SSA ၸတ်းႁဵတ်းပၢင်ၵႅဝ်ႈ ဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉၵႂႃႇ တီႈငဝ်ႈငုၼ်းဝၢၼ်ႈႁႆးဝႃႈၼႆ။ SSPP/SSA ၼႆႉ ပဵၼ်မုၵ်ႉၸုမ်းမႅၵ်ႇၵွင်ႈလုၵ်ႉၽိုၼ်ႉမႃး ၸဵမ်မိူဝ်ႈပၢၼ်တပ်ႉသိုၵ်း ဢူးၼေႇဝိၼ်း သိမ်းဢႃႇၼႃႇယိုတ်းမိူင်း တေႃႇထိုင်တေႃႈလဵဝ်ၵေႃႈ တိုၵ်ႉလုၵ်ႉၽိုၼ်ႉယိုဝ်းလိုပ်ႈၸဝ်ႈဢႃႇၼႃႇသိုၵ်းမၢၼ်ႈယူႇ။ SSPP/SSA ၼႆႉ လႆႈလူင်းလၢႆးမိုဝ်းၵိုတ်းတိုၵ်းဝႆႉၵမ်ႈၽွင်ႈလႄႈ ပွႆႇၽူႈတၢင်တူဝ်ၵႂႃႇပၢင်ဢုပ်ႇဢူဝ်းၼေႇပျီႇတေႃႇ ဢၼ်ၶွင်ႇသီႇသိုၵ်းမၢၼ်ႈႁွင်ႉဝႃႈၼႆ။ ၽၢႆႇၼိုင်ႈၵေႃႈ တပ်ႉၶွင်ႇသီႇသိုၵ်းမၢၼ်ႈၶဝ် မီးလွင်ႈထူဝ်းသိုၵ်းၸူး ၼႃႈတီႈၵုမ်းၵမ် SSPP/SSA သေ ၵႆႉမီးလွင်ႈတုမ်ႉတိူဝ်ႉတိုၵ်းတေႃးၵၼ် လႆႈႁူႉၼင်ႇၼၼ်။ တီႈဝဵင်းၵဵင်းတုင် တီႉၺွပ်းလႆႈၵူၼ်းမိူင်းၶႄႇ ၸိူဝ်းဢမ်ႇမီးဝႂ်ၵမ်ႉထႅမ်သင် မိူဝ်ႈတီႇသႅမ်ႇပႃႇ 3 ဝၼ်းၼႆ လႆႈႁူႉမႃးတီႈငိူၼ်ႈၶၢဝ်ႇၶွင်ႇသီႇသိုၵ်းမၢၼ်ႈၶဝ်။ တီႈႁိမ်းၵုင်းပႃႇႁဵဝ်ႈ ၵၢတ်ႇတဝ်ႇ ၸႄႈဝဵင်းၵဵင်းတုင် ၶွင်ႇသီႇသိုၵ်းမၢၼ်ႈ ၵူတ်ႇထတ်းလူတ်ႉပႃႇၸႄႇရူဝ်ႇ သီၶၢဝ်လမ်းၼိုင်ႈ လႆႈႁၼ်ၺႃးၵူၼ်းမိူင်းၶႄႇၸဵတ်းၵေႃႉ ဢမ်ႇမီးဝႂ်ၵမ်ႉထႅမ်တႃႇၶဝ်ႈမိူင်းသင် လႆႈႁူႉဝႃႈလၵ်ႉၶဝ်ႈမႃးၼႆလႄႈ တီႉၺွပ်းပႅတ်ႈဝႃႈၼႆ။ ၼႂ်းၶမ်ႈၼၼ်ႉၵူၺ်းၼင်ႇၵဝ်ႇ တီႈႁူင်းႁႅမ်းယႃႉသူၺ်ႇယီႇ ပွၵ်ႉသႅၼ်သၢႆးၶႃႉ ဝဵင်းတႃႈၶီႈလဵၵ်း တီႉၺွပ်းလႆႈၸၢဝ်းၶႄႇလၵ်ႉၶဝ်ႈမိူင်းမႃးသၢမ်ၵေႃႉ လႆႈႁူႉၼင်ႇၼၼ်။ ပိူဝ်ႈတႃႇမၵ်းမၼ်ႈလႆႈ လိၵ်ႈလၢႆးဢၢင်းသႃး ဢၼ်ပဵၼ်တႃႇၸၢဝ်းၶိူဝ်းဢၢင်းသႃး ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈၼၼ်ႉ လႆႈႁွင်ႉဢဝ်ပၢင်ၵုမ်ပွၵ်ႈၵမ်းလိုၼ်းသုတ်းၼႆ လႆႈႁူႉမႃးတီႈမုၵ်ႉၸုမ်းလိၵ်ႈလၢႆးၾိင်ႈငႄႈလႄႈ ပူၵ်းပွင်ၼႃႈတီႈဢၢင်းသႃးၶဝ်။ ပိူဝ်ႈတႃႇမၵ်းမၼ်ႈလႆႈလိၵ်ႈလၢႆးဢၢင်းသႃး တႄႇမႃးမိူဝ်ႈပီ 2017 ၼၼ်ႉသေ တႃႇမၵ်းမၼ်ႈၵမ်းလိုၼ်းသုတ်း ၸတ်းႁဵတ်းပၢင်ၵုမ်ငူမ်ႉငီႉၵၼ် မိူဝ်ႈၼႆႉ တီႇသႅမ်ႇပႃႇ 6 ဝၼ်းၵၢင်ၼႂ် တီႈႁူင်းႁေႃမုၵ်ႉၸုမ်းလိၵ်ႈလၢႆးၾိင်ႈငႄႈလႄႈ ပူၵ်းပွင်ၼႃႈတီႈဢၢင်းသႃး လႆႈႁူႉၼင်ႇၼၼ်။ ပၢင်ၵုမ်ၵမ်းၼႆႉတႄႉ ပဵၼ်လွင်ႈဢုပ်ႇဢူဝ်းၵမ်းလိုၼ်းသုတ်း ပိူဝ်ႈတႃႇဢွၵ်ႇမႃးလႆႈလိၵ်ႈလၢႆးဢၢင်းသႃးလႄႈ တႅပ်းတတ်းမၵ်းမၼ်ႈၵႂႃႇဝႃႈၼႆ။ တီႈဝဵင်းတူၼ်ႈတီး ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈႁႃတီႉၺွပ်းလူတ်ႉၶိူင်ႈဢမ်ႇမီးဝႂ် ထိုင်တီႈႁိူၼ်း ၵူၼ်းၵႃႉၶၢႆလႄႈ ပွႆးၸႃးၶဝ်သေ လွၵ်ႇငိူတ်ႈၵိၼ်ငိုၼ်းၼႆ လႆႈႁူႉမႃးၵူၼ်းပိုၼ်ႉတီႈၶဝ်လၢတ်ႈ။ လုၵ်ႈသိုၵ်းလႄႈ ပလိၵ်ႈတင်းပလိၵ်ႈၵုမ်းလူတ်ႉ ပႃႈတႂ်ႈၶွင်ႇသီႇသိုၵ်းမၢၼ်ႈ ႁွင်ႉဢဝ်ၽူႈလၵ်ႉလူတ်ႉၶိူင်ႈၵေႃႉၼိုင်ႈမႃး ႁႂ်ႈၵႂႃႇၼႄႁိူၼ်းၵူၼ်းၵႃႉၶၢႆလႄႈ ပွႆးၸႃးၶဝ်သေ ၵူတ်ႇထတ်းလူတ်ႉၶိူင်ႈထိုင်တီႈႁိူၼ်းဝႃႈၼႆ။ သင်ၵူတ်ႇႁၼ်ၺႃးလူတ်ႉၶိူင်ႈဢၼ်ဢမ်ႇမီးဝႂ် မၢပ်ႇၼႄဝႃႈပဵၼ်လူတ်ႉၶိူင်ႈဢၼ်လၵ်ႉမႃးၼႆသေ လွၵ်ႇငိူတ်ႈမိပ်ႇၵိၼ်ငိုၼ်း သင်ဢမ်ႇပၼ် တီႉၺွပ်းပိုတ်ႇလိူင်ႈတေႃႇၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄၼင်ႇၼၼ်။ ၼႂ်းဝဵင်းတူၼ်ႈတီးၼႆႉ တီႈဢေႇသုတ်း လူတ်ႉၶိူင်ႈမွၵ်ႈႁူၵ်းလမ်း ႁၢႆယူႇၵူႈဝၼ်းသေတႃႉ သိုၵ်းမၢၼ်ႈတင်းပလိၵ်ႈၶဝ် ဢမ်ႇလမ်းႁႃတီႉၺွပ်းၽူႈလၵ်ႉ ၵူၺ်းမၢင်ႉႁႃလွၵ်ႇငိူတ်ႈမိပ်ႇၵိၼ်ယူႇ လၢႆးၼင်ႇၼႆလႄႈ ပႂ်ႉၸွမ်းသီႇယႅၵ်ႈ လၢၼ်ႇၶဝ်ႈဝဵင်းၸိူဝ်းၼႆႉသေ ယွၼ်းၵိၼ်ငိုၼ်း လူတ်ႉၶိူင်ႈဢမ်ႇမီးပၢႆႉမၢႆ ဢမ်ႇပႃးလၢႆႇသိၼ်ႇလႄႈ ဢမ်ႇတိုဝ်းမွၵ်ႇႁူဝ်ယူႇ လႆႈႁူႉၼင်ႇၼၼ်။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။